ဢႃႇပုမ်ႇ သိူဝ်လႄႈဝူဝ်း။ မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉ မီးဝူဝ်းသီႇတူဝ် ပဵၼ်ဢူၺ်းၵေႃႉလီၵၼ်၊ ၵႂႃႇလႂ်မႃးလႂ်ၵေႃႈ ၸူဝ်းၵၼ်ၽွမ်ႉၵၼ် ၸွမ်းၵၼ်တႃႇသေႇယဝ်ႉ။ ၼႂ်းၶဝ်သီႇတူဝ်ၼႆႉ ႁၢႆႉႁတ်းႁၢၼ် ၶႅၼ်ႇပဵင်းၵၼ်မူတ်း၊ ဢမ်ႇမီးၽႂ်ၵတ်ႉၼႃႇသေၽႂ်၊ ဢမ်ႇဝႃႈၵဝ်ယွမ်မႂ်းပီး ဢမ်ႇဝႃႈမႂ်းပဵၼ်ၼၼ် ၵဝ်ပဵၼ်ၼႆ ယူႇၸွမ်းၵၼ်ၼင်ႇမူၼ်ႈမူၼ်ႈသိူဝ်းသိူဝ်းယူႇယဝ်ႉ။ ယူႇမႃးဝၼ်းၼိုင်ႈ မီးသိူဝ်တူဝ်ၼိုင်ႈ မႃးႁၼ်ၸိူဝ်းၶဝ်လႄႈ တူၺ်းႁၢင်ႈၸိူဝ်းၶဝ် ဢၢပ်ႈလီၵိၼ်လီၶူပ်းၼႃႇ ယွၼ်းၼိူဝ်ႉၼမ်တူဝ်ပီးၼၼ်ႉယဝ်ႉ။ သိူဝ်ၵေႃႈ ၶဝ်ႈၵႂႃႇၸူးဝူဝ်းသီႇတူဝ်ၼၼ်ႉသေ ဢႃႈပၢၵ်ႇဢႃႈၵၢင်း ပွႆႇသဵင်ၸူး ၵိူဝ်းထၢင်ႇဝႃႈ ဝူဝ်းတေၵူဝ်ၼႆယူႇ။ ၵူၺ်းၵႃႈ ဝူဝ်းသီႇတူဝ်ၼၼ်ႉ ဝႆႉတင်းၼႃႈၸႂ်လမ်သေ ပႆၶဝ်ႈမႃးၸူးသိူဝ် ၽွမ်ႉၽွမ်ႉၵၼ်ယူႇယဝ်ႉ။ မွၵ်ႈၼၼ်ႉၵူၺ်းၵေႃႈ သိူဝ်ပေႃးၵူဝ်သေ လႅၼ်ႈပၢႆႈယူႇယဝ်ႉ။ ဝၢႆးၼၼ်ႉ သိူဝ်ၸင်ႇၵမ်းၵမ်း မႃးလွမ်ၶျွင်းတူၺ်းဝူဝ်းတိၵ်းလႄႈ လႆႈႁူႉဝႃႈ ၸိူဝ်းၶဝ်ၼႆႉ ၽွမ်ႉသဵင်ပဵင်းပၢၵ်ႇၵၼ်လီၼႃႇၼႆယူႇ။ မၼ်းၸင်ႇႁႃလွၵ်းလၢႆးလၢတ်ႈပႅတ်ႉလႅၼ်ၽၢင်းတေႃႇဝူဝ်း ႁႂ်ႈဢၼ်တူဝ်ၼိုင်ႈလႄႈတူဝ်ၼိုင်ႈ ႁၼ်ၽိတ်းၵၼ် ၸႂ်ၸႃႉတေႃႇၵၼ်မႃးယူႇယဝ်ႉ။ လိုၼ်းသုတ်းမႃး ယွၼ်ႉယုမ်ႇၵႂၢမ်းသိူဝ်လႄႈ ဝူဝ်းၵေႃႈ ၽိတ်းၸႃႉထဵင်ၵၼ်သေ ၽႂ်ၵေႃႈဢမ်ႇယွမ်းၽႂ်လႄႈ မၢင်ၵၼ်တေႃးၵၼ်ၶိုၼ်းယဝ်ႉ။ မိူဝ်ႈႁူႉဝႃႈတေႃးၵၼ်ယူႇၵေႃႈ ဢမ်ႇမီးၽႂ်ပေႉၽႂ်ၼႆၼၼ်ႉ ၶဝ်ၵေႃႈၸႂ်လမ်ၼႃႇသေ တတ်းၶၢတ်ႇလွင်ႈပဵၼ်ပီႈၼွင်ႉဢူၺ်းလီၵၼ်ၵႂႃႇပႅတ်ႈယဝ်ႉ။ သိူဝ်တႄႉ ယူႇတီႈၵႆသေ ပႂ်ႉတူၺ်းၸိူဝ်းၶဝ်လႄႈ ယုမ်ႉယူႇၼႂ်းၸႂ်မၼ်းယဝ်ႉ။ မၼ်းလၢတ်ႈဝႃႈ လွၵ်းလၢႆးၵဝ်ၶႅမ်ႉလႅပ်ႈယဝ်ႉ ဝႃႈၼႆ။ ဝၢႆးၼၼ်ႉမႃး သိူဝ်တူဝ်ၼၼ်ႉၵေႃႈ ၶဝ်ႈပႆၵႂႃႇႁႃၶူပ်းၵိၼ်ဝူဝ်းၸိူဝ်းၼၼ်ႉ ၵမ်းတူဝ်တူဝ် ၵိၼ်လႆႈငၢႆႈငၢႆႈလူမ်လူမ်ယူႇယဝ်ႉ။ ယွၼ်ႉႁူႉလီဝႃႈ ဝူဝ်းၼိုင်ႈတူဝ်လႄႈ သိူဝ်ၼိုင်ႈတူဝ် ၽႂ်တေပေႉၽႂ်ၼႆၼၼ်ႉ ႁူႉယူႇဝႃႈ ဝူဝ်းတူဝ်ၼၼ်ႉ ထုၵ်ႇသိူဝ်ၶူပ်းၼႆၵေႃႈ ဝူဝ်းတၢင်ႇတူဝ် ဢမ်ႇသႂ်ႇၸႂ် ဢမ်ႇၶဝ်ႈၸွႆႈလႄႈ ထိုင်တီႈပေႃးလႆႈပဵၼ်ယိူဝ်ႇသိူဝ်ၵႂႃႇ ၵမ်းတူဝ်တူဝ်ၼၼ်ႉယဝ်ႉ။ ဢႃႇပုမ်ႇပွတ်း သိူဝ်လႄႈဝူဝ်းႁဝ်းၵေႃႈ သုတ်းယဝ်ႉၶႃႈ။ မႂ်ႇသုင်ၶႃႈ။